မႂ်ႇသုင်ၼႂ်းဝၼ်းထီႉ ၼႂ်းဝၼ်းထီႉ 13 8 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ယၢမ်းၼႂ်ၸဝ်ႉ ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းလႆႈႁၼ်တူဝ်တႅၼ်း ၸုမ်းမိူင်းလႃး ၵႂႃႇႁူပ်ႉထူပ်း မိၼ်းဢွင်ႇလႅင်ႇ မိူၼ်ၸိူင်ႉၼင်ႇ ၶၢဝ်ႇတႆးလွတ်ႈလႅဝ်းၶဝ် တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ လွင်ႈတၢင်းပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ထွမ်ႇၵႂႃႇၸွမ်းၵၼ်ၼၼ်ႉၶႃႈၼႃႈၼႆႉ။ ၵွပ်ႈပိူဝ်ႈသင်လႄႈၼႆ ပဵၼ် မိူဝ်ႈၼႆႉ ၼႅတ်ႉဢမ်ႇၶႅမ်ႉၶႃႈၼေႃႈ၊ ၼႅတ်ႉဢမ်ႇႁႅင်းသေဢိတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၼႂ်းဝၼ်းမိူဝ်ႈၼႆႉ ႁဝ်းလႆႈႁၼ် တူဝ်တႅၼ်းမိူင်းလႃး ၵႂႃႇႁူပ်ႉထူပ်းဢုပ်ႇဢူဝ်း သိုၵ်းမၢၼ်ႈ လွင်ႈတၢင်းဢၼ်ပိူင်ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶဝ်ဝူၼ်ႉဝႃႈ ၸုမ်းသိုၵ်းမိူင်းလႃး တေပိုင်ႈဢိင်ၸႂ်ယႂ်ႇလႆႈယူႇႁႃႉၼႆ ၶႃႈႁဝ်းႁၼ်ထိုင်ဝႃႈ တေယၢပ်ႇဢိတ်းၼိုင်ႈၶႃႈ။ တေယၢပ်ႇဢိတ်းၼိုင်ႈ။ ၵွပ်ႈပိူဝ်ႈသင်လႄႈၼႆ တီႈမိူင်းလႃးၼႆႉ မိူဝ်ႈၵႃႈပူၼ်ႉမႃး လိၵ်ႈတႆးဢမ်ႇတွၼ်ႉမီး၊ မီးလိၵ်ႈမၢၼ်ႈလႄႈလိၵ်ႈၶႄႇ။ ၵူၺ်းၵႃႈ ၸွမ်းဢၼ်ၵပ်းၵၢႆႇ လွင်ႈပိူင်ပဵၼ် ဢၼ်ႁဵတ်းတိူၼ်ႈတႃႇသၢႆတၢင်း ၽၢႆႇတၢင်းဢွၵ်ႇၶူင်းၼၼ်ႉတႄႉ တိုၵ်ႉမီးယူႇ တိုၵ်ႉၶႂၢၵ်ႈၼႃႈတီႈယူႇတိၵ်းတိၵ်း။ ၵူၺ်းၵႃႈ မၢင်ဢွင်ႈတီႈ ၵူၺ်းၵႃႈ မၢင်ဢွင်ႈတီႈၼၼ်ႉ ဢၼ်ႁဵတ်းသဵၼ်ႈတႃႈသၢႆတၢင်းၼႆႉ သမ်ႉၸႂ်ႉၸုမ်းသိုၵ်းမၢၼ်ႈၶဝ် ၶဝ်ႈၸိမ်ၸွမ်းၼႂ်းၼႃႈတီႈဢၼ်သိုၵ်း RCSS ၶဝ်ယူႇၸိူဝ်းၼႆႉ ၶဝ်လႆႈငူပ်ႉငီႉၵၼ်တင်းၸုမ်းသိုၵ်းမၢၼ်ႈသေ ႁႂ်ႈၸႂ်ႉ RCSS ထွႆဢွၵ်ႇၼၼ်ႉၵေႃႈ မီးပဵၼ်ပွတ်းပဵၼ်တွၼ်ႈယူႇ။ ၵူၺ်းၵႃႈ ဢၼ်တီႈၶႃႈႁဝ်းလႆႈႁၼ် ဢၼ်ၶႃႈႁဝ်းလႆႈႁၼ်ၼၼ်ႉတႄႉ ၵူၼ်းလူင်မိူင်းလႃးၵေႃႉၼိုင်ႈ သႂ်ႇတင်းၶူဝ်းတႆး တဵမ်ဢုၵ်ႉသေ ၵႂႃႇႁူပ်ႉထူပ်း ၽွင်းတႅၼ်းလူင် မိၼ်းဢွင်ႇလၢႆႇ လူင်ပွင်ၸိုင်ႈလူင် မိၼ်းဢွင်ႇလၢႆႇ။ ဢၼ်ၼႆႉ မိၼ်းဢွင်ႇလၢႆႇ ပဵၼ်ၸိူင်ႉႁိုဝ်လႃႇၼႆ ၵႂႃႇမိူင်းလႂ်ၵေႃႈ သုၵ်ႉမိူင်းၼၼ်ႉ ၵႂႃႇမိူင်းလႂ်ၵေႃႈ ၵဝ်းမိူင်းၼၼ်ႉ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇၼႆႉၼႆ ႁဝ်းမႃးတူၺ်း ပိူင်ပဵၼ်ဢၼ်ၶိုၵ်ႉၶမ်ႇလမ်ႇလွင်ႈလူင် ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈ ၵူၺ်းၵႃႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ တေပိုင်ႈဢိင်ၸုမ်းလႂ်တႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ႁဝ်းဢမ်ႇလူဝ်ႇၶဝ်ႈႁႃမၢၼ်ႈ ဢၼ်ဝႃႈၼၼ်ႉၵေႃႈ ပဵၼ်ဢမ်ႇလႆႈၼႃႇ။ ၵူၺ်းၵႃႈ ဢၼ်ႁဝ်းၶဝ်ႈႁႃမၢၼ်ႈယူႇၼၼ်ႉ မၼ်းမိူၼ်ၼင်ႇဝႃႈ ႁဝ်းၶႃႈ ၵမ်ႉထႅမ်ပၼ်ႁႅင်းမၢၼ်ႈ။ ဢမ်ႇဝႃႈၸုမ်းလႂ်ၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ဢၢႆႈမၢၼ်ႈၼၼ်ႉလၢတ်ႈဝႃႈ ၼႂ်းမိူင်းတႆး ၼႂ်းရၵ်ႉသၢၼ်ႇ ဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉလႄႈ ပဵၼ်ႁူင်းတူမ်ႈယႃႈ ဢဝ်ငိုၼ်းၼၼ်ႉၵႂႃႇသၢင်ႈပၼ်မိၼ်းဢွင်ႇလၢႆႇၼႆ ၵဝ်ၶႃႈယုမ်ႇယမ်ဝႃႈ တိုၼ်းဢမ်ႇပႃးၸုမ်း RCSS ၵူၺ်းၵႃႈ ၵူႈၸုမ်းၸုမ်းၼၼ်ႉ တိုၼ်းမီးယူႇ ဢၼ်ဝႃႈၼၼ်ႉ ၽႂ်ၵေႃႈတေႁူႉယူႇ။ ၼိုင်ႈ ၼႂ်းၼႃႈတီႈ SSPP၊ သွင် ၼႃႈတီႈမိူင်းလႃး၊ သၢမ် ၼႃႈတီႈဝႃႉဢုပ်ႉပိူင်ႇ၊ သီႇ ၼႃႈတီႈ SSPP လႄႈ ၸုမ်းပျီႇသူႉၸိတ်ႉ ၸႃႉၵႂႃႇၸိူဝ်းၼႆႉ တိုၼ်းမီးလွင်ႈဢၼ် ၵူၼ်းတၢင်ႇၶိူဝ်းတၢင်ႇမိူင်းၶဝ် ထၢင်ႇထိူမ် လႄႈ ဢဝ်သိုၵ်းမၢၼ်ႈၶဝ်ႈၵူတ်ႇထတ်းတီႉၺွပ်း ဢၼ်ဝႃႈၼၼ်ႉ ၵဝ်ၶႃႈပႆႇယၢမ်ႈႁၼ်သေပွၵ်ႈ ဢၼ်တီႈသိုၵ်းမၢၼ်ႈၶဝ်တီႉၺွပ်းဢဝ်ၸုမ်းၵျႃးၽႅၼ်ႉသေ သူင်ႇပၼ်မိူင်းၶႄႇ ႁႂ်ႈပေႃးတဵမ်ႁူဝ်ပၢၵ်ႇမၼ်းၼၼ်ႉ ဢမ်ႇမီးသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပိူၼ်ႈဢဝ်မႃးႁဵတ်းၸွမ်းၼင်ႇပၵ်းပိူင်ဝၢၼ်ႈမိူင်း ႁႂ်ႈမၼ်းသုၵ်ႉၼႂ်းဝၼ်းမိူဝ်ႈၼႆႉ ပိူၼ်ႈၸုင်ၸၼ်ဢဝ်ၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်းၼၼ်ႉ တႃႇတေမႃးတတ်းယႃႉၼႂ်းၵႄႈၵၢင် သိုၵ်းတႆးႁဝ်းၶႃႈ သွင်ၸုမ်း ဢၼ်ပဵၼ်ၸုမ်းယႂ်ႇယႂ်ႇ။ ပေႃးဢဝ်ပၢႆးမၢၵ်ႈမီးဝႃႈ ပေႃးၼႆၸိုင် မိူင်းလႃးၼႆႉ ပဵၼ်မိူင်းဢၼ် ၼႂ်းၼႃႈတီႈမၢႆ 4 ၼႆႉ ပဵၼ်မိူင်းဢၼ်ႁဵတ်းပၢႆးမၢၵ်ႈမီးလႄႈ မီးႁူင်းတေႃႇလွင်း ၸိူဝ်းၼႆႉတဵမ်ထူၼ်ႈ။ ၵူၺ်းၵႃႈ တေပိုင်ႈဢိင်ၸႂ်ယႂ်ႇလႆႈမွၵ်ႈႁိုဝ် လႄႈ တေဝႆႉၸႂ်ၸုမ်းသိုၵ်းမိူင်းလႃးၼႆႉ လႆႈမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈ တေပႆမုင်ႈမွင်းဝႃႈ ပေႃးသိုၵ်းတႆးႁဝ်းၶႃႈ ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပေႃးၼႆၸိုင် မိူင်းတႆးႁဝ်းၶႃႈၼႆႉ ဢမ်ႇႁိုင်သင် ဝၼ်းၼိုင်ႈ တိုၼ်းတေထိုင်ယိူင်းမၢႆ။ ပေႃးဝႃႈထိုင်မႃးၼႂ်းဝၼ်းထီႉၼၼ်ႉ ဝၼ်းထီႉၼႆႉမႃး ပေႃးၼႆၸိုင် ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉ သင်ဝႃႈ မိူင်းလႃးပိုတ်ႇတူဝ် တႃႇတေၶူပ်ႉဢုပ်ႇထူဝ်း RCSS ပေႃးၼႆၸိုင် သိုၵ်းဝႃႉတိုၼ်းတေၵူတ်ႇလၢင်ႉပႅတ်ႈ ၸုမ်းသိုၵ်းမိူင်းလႃး။ မိူင်းလႃးၵေႃႈ ဢမ်ႇၸၢင်ႈတူင်ႉၼိုင်။ မိူၼ်ၸိူင်ႉၼင်ႇ SSPP တေလၢတ်ႈဢွၵ်ႇမႃးဝႃႈ တေၶဝ်ႈႁူမ်ႈၸွမ်းၶူဝ်းလၢႆး ၼႆၵေႃႈ သိုၵ်းဝႃႉတိုၼ်းတေလၢင်ႉပႅတ်ႈ SSPP ၼႆသေ ဢမ်ႇႁတ်းပျႃးၼႃႈၼႄတူဝ်တႄႉတႄႉ။ ပေႃးဝႃႈ ၼႂ်းၼႃႈတီႈဢၼ်ဝႃႉၶဝ်ထိုင်ယူႇ ၵူႈတီႈၵူႈတၢင်းၼႆႉ ဢမ်ႇမီးၽွၼ်းလီ ဢမ်ႇမီးၽွၼ်းလီသင် ပုၼ်ႈတႃႇၵူၼ်းမိူင်းႁဝ်းၶႃႈသေဢိတ်း။ မိူၼ်ၸိူင်ႉၼင်ႇဢၼ်ၶဝ်ၵႂႃႇၸုင်ၸၼ် မိူၼ်ၸိူင်ႉၼင်ႇၶူဝ်းၶဵဝ်ၶဝ်ၵႂႃႇၸုင်ၸၼ်ဢဝ်သိုၵ်းဝႃႉလူင်းမႃးၼႆႉ တေႃႇထိုင်ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉ သိုၵ်းဝႃႉဢမ်ႇၶိုၼ်းထွႆၶိုၼ်းမိူဝ်း ၶႂ်ႈပိုင်ႈဢိင်ဢႃးၵူဝ်းသိုၵ်းၶူဝ်းၶဵဝ်ၶဝ် ၸႂ်ႉၸုမ်းသိုၵ်းဝႃႉၸိူဝ်းၼႆႉ ထွႆၶိုၼ်းမိူဝ်းၼႂ်းၼႃႈတီႈယူႇၵဝ်ႇၶဝ်ၼၼ်ႉ ၸွင်ႇတေလႆႈၶႃႈၸၢႆးဝၼ်း။ မိူၼ်ၸိူင်ႉၼင်ႇၵဵပ်းၶွၼ်ႇယွၼ်းၶဝ်ႈယွၼ်းငိုၼ်းၼႆႉ ၶႂ်ႈဝႃႈၵူႈလိူၼ် ၶႂ်ႈဝႃႈၵူႈဝၼ်း ႁဝ်းၶႃႈပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇၼႆႉတႄႉ ဢမ်ႇတၢႆၵေႃႈၵၢင်းလိူင်ယူႇယဝ်ႉ။ ၵူၺ်းၵႃႈ ပဵၼ်သင်လႄႈ ဢၼ်လၢတ်ႈၵႂႃႇၸိူဝ်းၼႆႉ ၵူၺ်းၵႃႈ ဢၼ်လၢတ်ႈၵႂႃႇၸိူဝ်းၼႆႉ ဢမ်ႇၸႂ်ႈဝႃႈသႂ်ႇႁၢႆႉ မၼ်းပဵၼ်လွင်ႈတႄႉလၢႆလၢႆ။ မိူဝ်ႈသိုၵ်းဝႃႉဢမ်ႇမႃး မိူဝ်ႈၶူဝ်းလၢႆးယူႇၼၼ်ႉ ဢမ်ႇတွၼ်ႉႁၼ်ၶဝ်ၵဵပ်းၶဝ်ႈယွၼ်းငိုၼ်းၵူၼ်းမိူင်းသေပွၵ်ႈ။ ၽိူဝ်ႇဝႃႈ ဝၢႆးသေၶဝ်လိုပ်ႈတိုၵ်း RCSS ပူၼ်ႉဢွၵ်ႇၵႂႃႇပွတ်းၼႆႉယဝ်ႉ ၼိုင်ႈ ၵဵပ်းသိုၵ်း၊ သွင် ၵဵပ်းၶဝ်ႈ၊ သၢမ် ၵဵပ်းငိုၼ်း ႁဵတ်းၼႆယူႇတိၵ်းတိၵ်း ၶႂ်ႈဝႃႈၵူႈလိူၼ်ၵူႈပီၼႆႉ ပူႇၵၢင်ႉပူႇၵႄႇၼႃႈပေႃးဝီႇ ဢမ်ႇလႆႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈၶၢၼ်းၵူၼ်းမိူင်းၵေႃႈဢမ်ႇမီး ဢၼ်တႃႇတေသႂ်ႇသၢင်ႈၵေႃႈ ပိူင်ၼိုင်ႈလႄႈ ပေႃးဢမ်ႇလႆႈသႂ်ႇလႆႈသၢင်ႈ သမ်ႉဢဝ်လွင်ႈတၢင်းမိူၵ်ႈမႆႈ ပူဝ်ႉသႂ်ႇၶိင်းၵၢင်ႉၶိင်းႁဵင်ၶဝ်ၸိူဝ်းၼႆႉ ပဵၼ်လွင်ႈတၢင်းဢၼ်လီမိူဝ်ႈလီၸၢၼ်ႈ ၸွမ်းၼင်ႇပိူင်ပဵၼ်သိုၵ်းၶူဝ်းၶဵဝ် ဢွၼ်ႁူဝ်ထူဝ်းၼႃႈၼႆႉတႄႉတႄႉၶႃႈ။ ၸိူဝ်းၼႆႉတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႃႈလၢတ်ႈဢွၵ်ႇမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းပဵၼ်ၵူၼ်းမိူင်းသေ ၸင်းၶူဝ်းၶဵဝ်ဢမ်ႇၸႂ်ႈ။ မိူဝ်ႈဢၼ်တၢင်းယၢမ်ႈႁၢပ်ႇၵၢၼ်မႃးၼႂ်းၶူဝ်းၶဵဝ်ၵေႃႉၼိုင်ႈသေ ထိုင်ၶၢဝ်းယၢမ်းဢၼ်လႆႈၵိုတ်းလိုဝ်ႈၵေႃႈ ၵိုတ်းလိုဝ်ႈမႃးယဝ်ႉ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ ပိူင်ပဵၼ်မၼ်းမီးၸိူင်ႉႁိုဝ် ဢၼ်ဝႃႈၼၼ်ႉ သိုၵ်းၶူဝ်းၶဵဝ် တိုၼ်းတေမီးၶေႃႈတွပ်ႇပၼ်ၵူၼ်းမိူင်းယူႇဢမ်ႇႁၢင်ႉ။ ၵူၺ်းၵႃႈ ၶေႃႈထၢမ်ထိုင်ၵူၼ်းမိူင်း ဢၼ်ၶႃႈႁဝ်းလႆႈယိၼ်းၽၢႆႇၶၢဝ်ႇလၢႆလၢႆၵေႃႉ မိူၼ်ၸိူင်ႉၼင်ႇ သႅၼ်ပၢႆး ၸၢႆးၸွမ် ၸၢႆးဝၼ်း ၸၢႆးဢုတမၼႆႉ ယဵၼ်ၵႂႃႇႁိုင်ယဝ်ႉလႄႈ ဢမ်ႇၸၢင်ႈတိတ်းတၢမ်းထွမ်ႇၶၢဝ်ႇမၼ်းတၢင်းလႂ်။ ၵွပ်ႈပိူဝ်ႈၼၼ်လႄႈ လႆႈထွမ်ႇၶၢဝ်ႇ သႅၼ်ပၢႆး ၸၢႆးၸွမ် ၸၢႆးဝၼ်းၼႆႉ ပဵၼ်လွင်ႈဢၼ်လီဢုၼ်ႇၸႂ် လႄႈ ၵူၼ်းမိူင်းႁဝ်းၶႃႈ ႁႂ်ႈၶတ်းၸႂ်ၸီႉၼႄ ပိုင်ႈဢိင်သဵၼ်ႈတၢင်းဢၼ်ထုၵ်ႇမႅၼ်ႈ ၸိူင်ႉၼႆၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈသူင်ႇ လႄႈ လႆႈလၢတ်ႈတေႃႇၵၼ်ၸိူဝ်းၼႆႉ ပဵၼ်ၵုသူဝ်ႇၵၢမ်ႇႁဝ်းပီႈၼွင်ႉ။ ၵွပ်ႈပိူဝ်ႈၼၼ်လႄႈ ပီႈပဵၼ်ၵူၼ်းႁဵတ်းၵၢၼ်ၼႂ်းၶူဝ်းၶဵဝ်မႃး ၶၢဝ်းတၢင်း 30 ပီပၢႆၼႆႉ ဢမ်ႇမီးသင်လီ လိူဝ်သေႁဵတ်းၵၢၼ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ။ ပေႃးၵႂႃႇၶိုၼ်ႈပၢင်ၵုမ်တီႈၵူၼ်းၼမ် သမ်ႉဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇၵူၼ်းတင်းၼမ်ၼႆယူႇတႃႇသေႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢမ်ႇႁၼ်မီးၽွၼ်းလီ ပုၼ်ႈတႃႇၵူၼ်းတင်းၼမ်သင်သေၵေႃႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်တီႈၶႃႈႁဝ်းလႆႈႁူႉလႆႈႁၼ် တိုဝ်ႉတၼ်းႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၸုမ်းဢၼ်လၢတ်ႈၸိုဝ်ႈဝႃႈ ၶူဝ်းၶဵဝ် ဢၼ်ဝႃႈၼၼ်ႉ ၵမ်းသိုဝ်ႈယဝ်ႉၶႃႈ။ ပေႃးဝႃႈပိူင်ပဵၼ်တီႈဢၼ်မၼ်းမီးယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝႃႈၵူၼ်းမိူင်းၶႂ်ႈသႂ်ႇႁၢႆႉ လႄႈ ၶႂ်ႈၼႄၶဝ် ဢမ်ႇၸႂ်ႈ။ မိူဝ်ႈဢၼ်ႁဝ်းယူႇၼႂ်းသိုၵ်းတႄႉ ပွတ်းႁွင်ႇဢၼ်ဝႃႈၼၼ်ႉ ပဵၼ်ၼႃႈတီႈၶူဝ်းၶဵဝ်ၵေႃႈၸႂ်ႈယူႇ။ ၽိူဝ်ႇဝၢႆးသေလႆႈလူင်းလၢႆးမိုဝ်း ပဵၼ်လုၵ်ႈၸုမ်း FPNCC ၵႂႃႇယဝ်ႉၼၼ်ႉ မိူင်းတႆးပွတ်းႁွင်ႇ သိုၵ်းၶူဝ်းၶဵဝ် ဢမ်ႇမီးဢႃႇၼႃႇ တႃႇတေလၢတ်ႈၵႂၢမ်းၵူၺ်းၵေႃႈ ပိူၼ်ႈဢမ်ႇၼပ်ႉယမ်။ ၵွပ်ႈပိူဝ်ႈ ၸမ်ႁူၸမ်တႃလႄႈ လႆႈႁူႉလႆႈႁၼ်ၸွမ်းၵူႈလွင်ႈလႄႈ ဢၼ်ၼႆႉ ဢၼ်သူလၢတ်ႈမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ပဵၼ်သူသႂ်ႇႁၢႆႉ လွင်ႈတႄႉဢၼ်သူမီးၸိူဝ်းၼၼ်ႉၵေႃႈ ဢဝ်ဢွၵ်ႇမႃးလၢတ်ႈၶႃႈလႃႈ။ ဢၼ်ၶႃႈသူင်ႇပၼ်ၼႆႉ ပဵၼ်လွင်ႈတၢင်းဢၼ်ၶူဝ်းၶဵဝ်ၶဝ်ႁဵတ်းမႃး ဝႆႉပၼ်ပုၼ်ႈတႃႇ လုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်း ၼင်ႇႁိုဝ်ပေႃးတေတူၵ်းသုမ်းၵႂႃႇထႅင်ႈၶၢဝ်းႁိုင်ၼၼ်ႉ တေပဵၼ်မႃးၸိူင်ႉၼႆၵူၺ်းယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထွမ်ႇၶၢဝ်ႇၸွမ်းဢၼ်ၵူၼ်းမိူင်းသူင်ႇပၼ်ၼႆႉၼႆ မၼ်းလီၸဵပ်းၸႂ်ႁႃႉ ဢမ်ႇလီၸဵပ်းၸႂ်ႁႃႉၼႆ ယွၼ်ႉၽႂ်ၼႆ ယွၼ်ႉၶူဝ်းၶဵဝ်ဝႆႉၶႃႈၼႃႇ၊ ယွၼ်ႉၶူဝ်းၶဵဝ်ဝႆႉၶႃႈ။ ယွၼ်ႉၶူဝ်းၶဵဝ်ဢၼ်ဝႃႈၼႆႉ မၼ်းပဵၼ်ယွၼ်ႉသင်လႃႇ၊ ပဵၼ်ယွၼ်ႉ ၽူႈဢွၼ်ႁူဝ်ဢမ်ႇၸႂ်ႈတႆး၊ ယွမ်းဢၼ်ပဵၼ်တႆး သမ်ႉဢမ်ႇႁူႉတီႈပွၵ်ႈ တႃႇတေယၢင်ႈၸွမ်းၽႅၼ်ႇလိၼ် ၵူၼ်းတင်းၼမ် ဢၼ်ယႃႉပႅတ်ႈ လွင်ႈၽွမ်ႉႁူမ်ႈ လွင်ႈႁၵ်ႉသႃပႅင်းသိမ်း ၵူၼ်းမိူင်းတႆးႁဝ်းၶႃႈၼၼ်ႉ ယူႇၼၼ်ႉယဝ်ႉ။ ဢမ်ႇၸႂ်ႈဝႃႈ ၵူၼ်းတီႈဢၼ်ၶဝ်လၢတ်ႈၵႂႃႇၸိူဝ်းၼၼ်ႉ ဢမ်ႇၸႂ်ႈဝႃႈၶဝ်ၶႂ်ႈၼႄး၊ ၵူၺ်းၵႃႈ ဢမ်ႇယၢမ်ႈတွၼ်ႉလႆႈ လွင်ႈမူၼ်ႉမႄးတီႈ ၼႂ်းၸုမ်း SSPP သေပွၵ်ႈလႄႈ ၸင်ႇလႆႈဝႃႈ ႁဝ်းၶႃႈၵူၼ်းမိူင်း ပဵၼ်ၽၢႆႇၽိတ်းယူႇတႃႇသေႇၼၼ်ႉယဝ်ႉ။ ယွၼ်းၼွမ်းၶႃႈၼေႃႈ၊ ၼႅတ်ႉမၼ်းဢမ်ႇၶႅမ်ႉ မၼ်းတေၵိုတ်းၵိုတ်းၶမ်ၶမ် ဢိတ်းၼိုင်ႈၶႃႈၼႃႈ။ ယွၼ်းၼွမ်းပီႈၼွင်ႉၶဝ် ယႂ်ႇယႂ်ႇၼမ်ၼမ်။ ၸင်ႇဝႃႈတႄႉ ဢၼ်ၼႆႉၶႃႈၼေႃႈ ႁူဝ်ပဝ်ႈ NDAA ႁူပ်ႉထူပ်း မိၼ်းဢွင်ႇလၢႆႇ ဢုပ်ႇဢူဝ်း ၵၢၼ်ၵႃႉၶၢႆလႅၼ်လိၼ် မိူင်းႁူမ်ႈတုမ်ၶႄႇ။ ၸၢမ်ႇမွၼ်း ဝၼ်းထီႉ 12 ၵဝ်ႈလိူၼ် ပီ 2026။ မိူဝ်ႈၼႂ်းဝၼ်းထီႉ 10 ထိုင် 11 ၵဝ်ႈလိူၼ် ပီ 2026 မုၵ်ႉၸုမ်းမိူင်းလႃး ဢၼ်မီး ၸဝ်ႈထဵင်လိုၼ်း ပဵၼ်ႁူဝ်ပဝ်ႈၼၼ်ႉ လႆႈၵႂႃႇႁူပ်ႉထူပ်း မိၼ်းဢွင်ႇလၢႆႇ တီႈၼေႇပျီႇတေႃႇ တႃႇဢုပ်ႇဢူဝ်း လွင်ႈၵၢၼ်ၵႃႉၶၢႆၸွမ်းလႅၼ်လိၼ် မိူင်းႁူမ်ႈတုမ်မၢၼ်ႈလႄႈ မိူင်းၶႄႇ ဝႃႈၼႆ။ ဝၢႆးသေပၢင်တိုၵ်း ၽႅၼ်ၵၢၼ် 1027 မိူင်းတႆးပွတ်းႁွင်ႇ မီးလွင်ႈလႅၵ်ႈလၢႆႈတင်းၼမ် သဵၼ်ႈတၢင်းၵႃႉၶၢႆလႅၼ်လိၼ် မူႇၸေႊ 105 လၵ်းၵေႃႈ ၺႃးပိၵ်ႉပႅတ်ႈယဝ်ႉၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈ ၸင်ႇၶၢႆႉမႃးၸႂ်ႉသဵၼ်ႈတၢင်းမိူင်းလႃး တႃႇၵႃႉၶၢႆၸွမ်းမိူင်းၶႄႇၵူၺ်းၼႃႇ။ ၵၢၼ်ၵႃႉၶၢႆသဵၼ်ႈတၢင်းမိူင်းလႃးၵႂႃႇမိူင်းၶႄႇၼၼ်ႉ ၶၢဝ်းတၢင်းမၼ်းၵႆ ႁဵတ်းႁႂ်ႈတိုၼ်းလၢင်းမၼ်းသုင်လႄႈ တုမ်ႉတိူဝ်ႉတေႃႇၵုၼ်ႇၵႃႉတၢင်းၶၢႆ ႁၢဝ်ႈႁႅင်း မိူၼ်ၼင်ႇ မၢၵ်ႇမႆႉလိပ်း တႅင်တဝ်ႈ မၢၵ်ႇသၢင်းၽေႃး ဢၼ်ပဵၼ်ၶူဝ်းၵုၼ်ႇၼၵ်းၼၵ်း ဢၼ်သူင်ႇၵႂႃႇမိူင်းၶႄႇၼၼ်ႉ ယွၼ်ႉလွင်ႈယၢပ်ႇၽိုတ်ႇသဵၼ်ႈတၢင်းတေႃႉသူင်ႇၼႆသေ ပီၼႆႉ ၵူၼ်းသူင်ႇဢွၵ်ႇၵုၼ်ႇၵႃႉၸိူဝ်းၼႆႉ လူတ်းယွမ်းလူင်းလိူဝ်ၵူႈပီ ဝႃႈၼႆ။ ဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉၼႃႇ မၼ်းပဵၼ်ၽႅၼ်ၵၢၼ်မၢၼ်ႈ။ ၽႅၼ်ၵၢၼ်မၢၼ်ႈၼႆႉ တေႁဵတ်းၸိူင်ႉႁိုဝ်ၼႆ ၵူဝ် RCSS ၶဝ်ႈၸမ်ဢိူမ်ႈမိူင်းလႃးလႆႈၼမ် လႄႈ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈ တႃႇတေႁႂ်ႈမိၼ်းဢွင်ႇလၢႆႇၼၼ်ႉ ဢုပ်ႉပိူင်ႇလႆႈ ၵုမ်းၵမ်လႆႈ လႄႈ ၸမ်ၸႂ် ႁႂ်ႈယူႇတႂ်ႈတႃသိုၵ်းမၢၼ်ႈ။ ဢၼ်ၼႆႉၶႃႈ တွင်းပီႈၼွင်ႉၶဝ်ပွင်ႇၸႂ်ၶႃႈ။ ၵမ်းၼႆႉ ဢၼ်ပိူၼ်ႈပွင်ႇၸႂ်ယဝ်ႉ ၵမ်းၼႆႉ ၼင်ႇႁိုဝ်တႆးႁဝ်းတေဢမ်ႇၸမ်ၵၼ်လႆႈ ၶႄႇၸုမ်းၼၼ်ႉၼႃႇ ပိူၼ်ႈႁဵတ်းၼႆႉ မိူၼ်ၸိူင်ႉၼင်ႇ ဝႃႉၵေႃႈၶိုင်ထႅင်ႈတၢင်းၼိုင်ႈ မၢၼ်ႈၵေႃႈၶိုင်ထႅင်ႈတၢင်းၼိုင်ႈ။ ၵမ်းၼႆႉ ဢၼ်ဝႃႉၵေႃႈၵမ်လႆႈသိုၵ်းၼႂ်းမိူင်းတႆးႁဝ်းၶႃႈ ၵူႈမူႇၵူႈၸုမ်းၶႃႈၼႃႇ ၵမ်းၼႆႉ။ မၢၼ်ႈၵေႃႈၵမ်ၸိၵ်းလႆႈ ၵူႈမူႇၵူႈၸုမ်းၶႃႈၼႃႇ ၵမ်းၼႆႉ။ မိူၼ်ၸိူင်ႉၼၼ် ဢၼ်ဢမ်ႇၵမ်လႆႈၼႆႉ ၵိုတ်းယၢင်းမၢင်ၸုမ်းၶႃႈၼႃႇ။ ယဝ်ႉၵေႃႈသိုၵ်းၶၢင် ယဝ်ႉၵေႃႈသိုၵ်းတႆးလႅင် ဢၼ်ၼႆႉၶႃႈ ဢၼ်ၼႆႉ ၶဝ်တေဢမ်ႇၵမ်ၸိၵ်းလႆႈ မိူၼ်ၸိူင်ႉၼင်ႇ RCSS ၸိူဝ်းၼႆႉ ၶဝ်တေဢမ်ႇၵမ်ၸိၵ်းလႆႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ဢမ်ႇၵမ်ၸိၵ်းလႆႈ ၵမ်းၼႆႉ ၵႂႃႇၸၼ်ဢဝ်သိုၵ်းယၶႅင်ႇႁႂ်ႈၶဝ်ႈမႃးၸဵမ်ၸွမ်းထႅင်ႈ။ ဢၼ်ၼႆႉ ၸုမ်းဢူၺ်းလီပွတ်းႁွင်ႇ ၸဵတ်းၸုမ်းၼႆႉ ပႃးသိုၵ်းယၶႅင်ႇၶႃႈၼႃႇ။ ၵမ်းၼႆႉ ဢၼ်ပႃးသိုၵ်းယၶႅင်ႇၼႆႉ ဢၼ်ၼႂ်းလုၵ်ႈၸုမ်းဢူၺ်းလီပွတ်းႁွင်ႇ ၸဵတ်းၸုမ်းၼႆႉ ၽႂ်လႃႇ ဢၼ်မီးဢႃႇၼႃႇယႂ်ႇသေပိူၼ်ႈ ဝႃႉၶႃႈ။ ဢၼ်ပဵၼ်လုၵ်ႈၸုမ်း MNDAA မိူင်းလႃးၵေႃႈ ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၵူၺ်း။ ဢမ်ႇလႆႈၵဵဝ်ႇၵၼ်တင်းလူင်းလၢႆးမိုဝ်းၵိုတ်းတိုၵ်း NCA ၸွမ်းၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် မီးၽႅၼ်ၵၢၼ်ဝႆႉၼၼ်ႉ ဢၼ်ၼႆႉၶႃႈၼႃႇ ဝူၼ်ႉတူၺ်းလီလီၶႃႈ ၼႂ်းဝၼ်းမိူဝ်ႈၼႆႉ။ ၽႅၼ်ၵၢၼ်ပိူၼ်ႈၼၼ်ႉ ၼင်ႇႁိုဝ်ႁဝ်းတေၵႆၵၼ်ၼၼ်ႉၼႆ ပိူၼ်ႈၶတ်းၶႂၢင်ၵူႈလွင်ႈလွင်ႈ။ ၵူၺ်းၵႃႈ ႁူဝ်ပဝ်ႈလူင် ၸုမ်းမိူင်းလႃး တေမီးၽႅၼ်ၵၢၼ်တႃႇတေၸတ်းထတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းပႂ်ႉတူၺ်း။ ပေႃးတေၶတ်းၶႂၢင်ၵေႃႈ ဝႃႉတိုၼ်းတေႁုပ်ႈမိူင်းလႃး တိုၼ်းတေၽဵဝ်ႈသိမ်းပႅတ်ႈမိူင်းလႃးၵမ်းသိုဝ်ႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ မိူၼ်ၼင်ႇ ၽွင်းတႅၼ်းသၽႃး ပႃႇတီႇသိူဝ်ၽိူၵ်ႇ ဢၼ်လူင်းမႃးတူၺ်းတီႈ ၸႄႈဝဵင်းတႃႈၶီႈလဵၵ်း ၸႃႉၵႂႃႇၸိူဝ်းၼႆႉ ႁဝ်းမႃးတူၺ်း ပႃႇတီႇတႆးႁဝ်းၶႃႈ ဢမ်ႇလႅပ်ႈလီလႆႈပိုင်ႈဢိင်ၸႂ်ယႂ်ႇလႆႈၶႃႈၼႃႇ။ ဢမ်ႇလႅပ်ႈပိုင်ႈဢိင်ၸႂ်ယႂ်ႇလႆႈ။ ၵွပ်ႈပိူဝ်ႈသင် ဢၼ်တီႈပေႃႈမႄႈၵူၼ်းမိူင်းဝႆႉၸႂ် ဢၼ်ပေႃႈမႄႈၵူၼ်းမိူင်းလႆႈလိူတ်ႇလွၼ်ႉယူႇၼႂ်းဝၼ်းမိူဝ်ႈၼႆႉ လႆႈလိူတ်ႇလႆႈမႆႈယူႇၼႂ်းဝၼ်းမိူဝ်ႈၼႆႉ တႅၼ်းၽွင်းသၽႃးပႃႇတီႇသိူဝ်ၽိူၵ်ႇ မၢင်ၸဝ်ႈလူင်းမႃး ဢၼ်လူင်းမႃးၼၼ်ႉၶႃႈၼႃႇ ဢၼ်လူင်းမႃးၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ဢမ်ႇလႄႇဢမ်ႇတူၺ်းသင် မႃးထိုင်တီႈလုမ်းယဝ်ႉၵေႃႈ တူၺ်းလိၵ်ႈဢၼ်ယိုၼ်ႈတၢင်ႇထိုင်ၼၼ်ႉ တမ်ႈပႆႇတၼ်းမူတ်း သမ်ႉပေႃးဢွၵ်ႇၶၢဝ်းတၢင်းမိူဝ်းၵႂႃႇၶိုၼ်း တီႈၼေႇပျီႇတေႃႇယဝ်ႉၼႆ။ ဢၼ်ၼႆႉၶႃႈ ႁဝ်းၶႃႈတေပိုင်ႈဢိင်ၸႂ်ယႂ်ႇၽႂ်လႃႇၵမ်းၼႆႉ။ မၢၼ်ႈဝႃႉပိူၼ်ႈပေႃးဝၢင်းၽႅၼ်ပၼ်ႁဝ်းမူတ်းယဝ်ႉၵမ်းၼႆႉ ဢၼ်ႁဝ်းတေလႆႈပိုင်ႈဢိင်ၸႂ်ယႂ်ႇၼၼ်ႉ ၵိုတ်းၽႂ်လႃႇ။ ၵဝ်ၶႃႈယုမ်ႇယမ်ဝႃႈ ၵိုတ်းၸုမ်းလဵဝ် ၵိုတ်းမိူၼ်ၸိူင်ႉၼင်ႇ ၸုမ်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉၵူၺ်း။ ႁဝ်းတေၸႂ်ယႂ်ႇၸုမ်းၶူဝ်းၶဵဝ်မႃးၼႆႉ ၶူဝ်းၶဵဝ်ၼႆႉ မီးဢႃႇၼႃႇၽွင်းငမ်းသင် ၵႃႈလႆႈႁဵတ်းၸွမ်းၶေႃႈၸီႉသင်ႇဝႃႉ ၵႃႈလႆႈႁဵတ်းၸွမ်းၶေႃႈၸီႉသင်ႇ ၽူႈဢွၼ်ႁူဝ်ဢၼ်မိူၵ်ႈမႆႈၼၼ်ႉၵူၺ်း။ ဢၼ်ၼႆႉၶႂ်ႈဝႃႈ ပဵၼ်ၸိူင်ႉႁိုဝ်ၵေႃႈ တိုၼ်းတေလႆႈၵႂႃႇၸိူင်ႉၼၼ်ၵူၺ်းဝႃႈၼႃႇ။ တိုၼ်းတေလႆႈၵႂႃႇၸိူင်ႉၼၼ်ၵူၺ်း။ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းပေႃးၼႆ ၶၢဝ်းယၢမ်းဝၼ်းမိူဝ်ႈဢၼ်မၼ်းပဵၼ်ၵႂႃႇလႄႈသင် ဢမ်ႇလႆႈပဵၼ်ၵႂႃႇၸိူဝ်းၼၼ်ႉလႄႈသင်ၼႆ ပေႃးႁဝ်းၶႃႈၶိုၼ်းမႃးတူၺ်းၸွမ်းငဝ်းလၢႆးၼၼ်ႉ တေႁဵတ်းႁႂ်ႈႁဝ်းၶႃႈပွင်ႇၸႂ်ဝႃႈ ဢေႃႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဢၼ်ဝႃႈၼႆႉ ၼႂ်းၸုမ်းပႃႇတီႇတႆး ၼႂ်းၸုမ်းၵူၼ်းမိူင်းတႆးႁဝ်းၶႃႈ ၶႂ်ႈလႆႈလွင်ႈၽွမ်ႉႁူမ်ႈသေတႃႉ ၵူၺ်းၵႃႈ ၽူႈဢွၼ်ႁူဝ် ဢမ်ႇလိုမ်းထိုင်ပႃးလႆႈၼၼ်ႉ ပဵၼ်လွင်ႈတၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉၼႆႉ။ ဢၼ်ၼႆႉ လၢတ်ႈဝႆႉဝႃႈ ၵူၼ်းမိူင်းတႆးႁဝ်း တုၵ်ႉၶယွၼ်ႉသိုၵ်းမႃး ပီယၢဝ်းၶၢဝ်းႁိုင်၊ ၵူၼ်းမိူင်းတႆးႁဝ်းၶႃႈ တူၵ်းယၢပ်ႇမႃး ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ တင်းႁိုင်။ သူပ်းတႄႉလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၶဝ်၊ ၵူၺ်းၵႃႈ ၵႂၢမ်းလၢတ်ႈၼၼ်ႉ လၢႆလၢႆၵူၺ်း၊ ဢမ်ႇမီးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ သင်သေမဵဝ်း။ ပေႃးဝႃႈ ၽွင်းငမ်းဢုပ်ႉပိူင်ႇ လႆႈႁင်းၶေႃယဝ်ႉ ႁဝ်းၶႃႈတေၵႂႃႇၸိူင်ႉႁိုဝ်၊ ႁဝ်းၶႃႈတေမီးၽွၼ်းလီ ပိူင်ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ လီလႆႈဝူၼ်ႉ လီလႆႈသွၼ်ႈ လီလႆႈၸဵၼ်းၸႃး ၸွမ်းငဝ်းလၢႆးပိူင်ပဵၼ်ၼၼ်ႉ တႄႉတႄႉယူႇ။ ဢၼ်ၼႆႉၶႃႈၼႃႇ။ ယဵတ်ႇၼႆႉ ဢူဝ်ႈ တႆးလီ ယဵတ်ႇၶဝ်ႈႁူးပႆၼႃႇ သမ်ႉမီးမႃး။ ဢၼ်ၵဝ်လူဝ်ႇသမ်ႉမႃး ဢၼ်ၵဝ်လူဝ်ႇသမ်ႉမႃး။ ၼၼ်ႉလႄႈ ႁႂ်ႈသင်ပဵၼ်မႃးယၢဝ်း။ မိူင်းတႆးပွတ်းႁွင်ႇ ၵွႆၶီႈမၼ်း ယွၵ်းယွႆးလီၼႃႇ။ ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈၼၼ်ႉ ဢမ်ႇမီးသင်ယဝ်ႉ။ ပဵၼ်ၽႂ်ၵေႃႈႁဵတ်းၵွႆ ပဵၼ်ၽႂ်ၵေႃႈဢဝ်ႁႂ်ႈမၼ်းယွၵ်းယွႆး လူဝ်ႇလႆႈၵႂႃႇထၢမ်တီႈၶူဝ်းၶဵဝ်ၶႃႈဢေႃႈ။ ၸွင်ႇၶူဝ်းၶဵဝ်ၶဝ် တေမီးၵႂၢမ်းတွပ်ႇၶႃႈႁိုဝ်ၼၼ်ႉ ပေႃးၸၢႆးဝၼ်းလႆႈထၢမ်ၵႂႃႇယဝ်ႉ သင်ဝႃႈမီးၶေႃႈတွပ်ႇမႃးပေႃးၼႆ ယွၼ်းႁႂ်ႈၸၢႆးဝၼ်းပွင်ႇပၼ်ၶႃႈဢိတ်းၼိုင်ႈၼႃႈ။ မိူၼ်ၸိူင်ႉၼင်ႇ သႅၼ်ဝီ လႃႈသဵဝ်ႈ ၵူတ်ႉၶၢႆႇ မူႇၸေႊ ၵႂႃႇပွတ်းၼႆႉဝႃႈ ပဵၼ်ၼႃႈတီႈၶဝ်ဢုပ်ႉပိူင်ႇ ၵူၺ်းၵႃႈ ဢမ်ႇမီးသင် ႁႄႉၵင်ႈပၼ်ၵူၼ်းမိူင်းသေဢိတ်း။ ဢၼ်မႃးပေႉၵိၼ်ၵူၼ်းမိူင်းယူႇၼႂ်းဝၼ်း ဢၼ်မႃးပေႉၵိၼ်ၵူၼ်းမိူင်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၸုမ်းသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းၶႄႇၵူဝ်းၵၢင်ႉ ဢၼ်ၶႂၢၵ်ႈၼႃႈတီႈမႃးၸိူဝ်းၼၼ်ႉ ၶႂ်ႈႁႂ်ႈၸုမ်းသိုၵ်းၶူဝ်းၶဵဝ်ႁဝ်းၶႃႈ မႃးၵႄႈလိတ်ႈပၼ်ႁႃ ပၼ်ႁဝ်းၶႃႈၵူၼ်းမိူင်းၸိူဝ်းၼႆႉဢိတ်းၼိုင်ႈ။ ဢမ်ႇၸႂ်ႈဝႃႈၶႂ်ႈတုၵ်းယွၼ်း ၵူၺ်းၵႃႈ မိူၼ်ၸိူင်ႉၼင်ႇတၢင်းမိူင်းမိတ်ႈၵေႃႈ ပိူၼ်ႈၸႂ်ႉၶဝ်ထွႆၵေႃႈ ၵဵပ်းၶူဝ်းသွင်ႇ ပေႃးဢမ်ႇသင်ႇလႆႈၵေႃႈ မိူၼ်ၸိူင်ႉၼင်ႇသိုၵ်းၶၢင်တႄႉ ယွမ်းတၢႆ ယွမ်းတိုၵ်း ယွမ်းႁတ်းၸုၼ်ႉ ဢမ်ႇဢၢၼ်းပွႆႇပၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶၢင်ၶဝ် ၵႂႃႇ ၵႂႃႇတူၵ်းတၢင်းယၢပ်ႇၽိုတ်ႇ သင်ဝႃႈတုၵ်ႉၶၵေႃႈ တုၵ်ႉၶၵႂႃႇၸွမ်းၵၼ်။ ပေႃးမိူၼ်ၸိူင်ႉၼင်ႇသိုၵ်းၶူဝ်းၶဵဝ်ၼႆႉ ၵူၼ်းမိူင်းပႆႇပၢႆႈၽေး ၶဝ်ပေႃးႁႅၼ်းၶူဝ်းသွင်ႇဢွၼ်တၢင်းယဝ်ႉ။ ဢၼ်ၼႆႉၵေႃႈ ၶႃႈပေႉလီၶႂ်ႈၶူဝ်သိုၵ်းတႆးႁဝ်းတႄႉတႄႉဝႃႈဝႃႈ။ သိုၵ်းတႆးဢီႈသင်ၵေႃႈဢမ်ႇႁူႉၶႃႈၼေႃႈ။ ပေႃးဝႃႈသိုၵ်းတႆးၼႆႁမ်ႉ ဢမ်ႇႁဵတ်းသင်ပၼ်တႃႇတႆး ႁမ်ႉၵႂႃႇႁဵတ်းပဵၼ်ၶီႈၶႃႈမၢၼ်ႈ ၶီႈၶႃႈဝႃႉၶဝ်ယူႇတိၵ်းတိၵ်းၼၼ်ႉ ၵဝ်ၶႃႈပေႃးဢမ်ႇပွင်ႇၸႂ်ယွၼ်ႉၶဝ်သေဢိတ်းယဝ်ႉၼႆ။ ဢၼ်ၼႆႉၶႃႈ ၸၢႆးဝၼ်းပွင်ႇၸႂ်ၵေႃႈ လၢတ်ႈပၼ်ဢိတ်းၼိုင်ႈၶႃႈၼႃႈ။ ၶႃႈႁဝ်းဢမ်ႇပွင်ႇၸႂ်လႄႈ ထၢမ်ၵႂႃႇၵူၺ်းၼႆၶႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ၶႂ်ႈၶူဝ်ၼႃႇ။ ပေႃးဝၼ်းတၢင်းၼႃႈမႃးၼၼ်ႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇၼႃႇ၊ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ဢၼ်တီႈဝႃႈ သင် ဢၼ်တီႈဝႃႈ ပိူၼ်ႈဢဝ်ၶႄႇမႃးပွႆႇၼႂ်းမိူင်းတႆးၶႃႈၼႃႇ။ ယဝ်ႉၵေႃႈ မိူင်းတႆးၼႆႉ တေပဵၼ်မိူင်းဝႃႉႁႃႉ တေပဵၼ်မိူင်းၶႄႇ တေပဵၼ်မိူင်းမၢၼ်ႈ မိူင်းတႆးတႄႉ တိုၼ်းတေဢမ်ႇပဵၼ်ယဝ်ႉၼႆ။ ဢၼ်ၼႆႉ ၶႃႈႁဝ်းတေၵဵပ်းဢဝ်မႃး တေႃႇတႆႇၶႆႈၼႄပီႈၼွင်ႉၶဝ် ၼႂ်းဝၼ်းထီႉ 14 ၶႃႈၼေႃႈ။ မိူဝ်ႈၼႆႉ ဢွၵ်းဢေႃဢမ်ႇပၼ်ႇလႄႈ ၼႅတ်ႉဢမ်ႇႁႅင်းလႄႈ တေဢဝ်ပွတ်းပွတ်းဢၼ်ၼႆႉၵူၺ်းႁႃႉ မႃးလူင်းတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ။ သင်ဝႃႈဝၼ်းတၢင်းၼႃႈ မီးၶၢဝ်းယၢမ်းလီ ၶၢဝ်းယၢမ်းဢၼ်တႅတ်ႈတေႃးၼႆ ၶႃႈႁဝ်းတေမႃးဢွၵ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။